ၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေႉၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလႄး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်ၸိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလႄး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လိူင်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႇ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းၸႃႉၽေးၶီႈ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရၢႆႇ ၽေးၸႃႉသႅၼ်မဵဝ်း။ သမ်ႉလွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆႈသွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇပိတ်ႉမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်း ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႉႁွင်ႉၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်း ၽၢၵ်ႇပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇပႅတ်ႈ။ ယဵၼ်ၶႃႈၼႃႈၼေႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်ႈၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်လႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈသၢမ်ပီၶိုၼ်းလႆႈ၊ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆလႅၼ်ဢမ်ႇလႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း၊ ၺႃးယၢမ်းၵႅၼ်ႇ ပိူၼ်ႈလႅၼ်ၵေႃႈၸဵဝ်းယုမ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်ႈၶူင်းပဵၼ်မၢၵ်ႇဢိုၼ်၊ ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၽိင်ႈထုင်း ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵၢမ်ႇလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းမၢၵ်ႇႁူဝ်ၸႂ် ၵၢင်ၸႂ်ပၢၼ်ပဵၼ်ၵူၼ်းၼၼ်ႉ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈသေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄ ပိုၼ်ၽၢဝ်ႇပျႃးၼႄပၼ် လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈၵႂႃႇတူၵ်းယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေလႆႈတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လႅင်ႁၼ် သိင်ႇၶၢၼ်ႇဝၢၼ်ႈတေႃႇ ၶဝ်ႈၼႂ်းသမွ ၸဵင်ႇႁႆႈ ဢမ်ႇမိူၼ်ဝၼ်းသိုၼ်းမိူဝ်ႈလႂ် ႁၵ်ႉၵၼ်ၼႃႇ ၸၢႆးဢိူၺ်း ႁႂ်ႈယူႇၼႃႈတႃ မႃးႁႃသၢင်ႈၸွမ်းၵၼ် ၸွမ်းၼမ်ၸွမ်းၼွင်ၵႃႈၵိၼ် ၽေႃႈမူႇႁဵဝ်ႈဝၼ်းၵီႈ။ မူၺ်ပွင်ဝၼ်းတူင်ႇ ၶဝ်ႈၼႂ်းလႆႈၵၼ်ၼႃႇ ပီႈဢိူၺ်း၊ လီမေႃၶိုၼ်းၸူးတၢင်းႁိူၼ်း ပေႃးၶိုၼ်းဝၢႆးလင် ဢမ်ႇၼၼ် ပၢႆႈၵႆႁဝ်း ၸၢင်ႈတူၺ်း ပီႈၸၢႆးမၢဝ်းသူ လုၵ်ႈမိူင်းၵူၼ်း ၼွင်ႉၼႆႉ ပီႈၼႆႉလႃႈၼၼ်ႉ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈသေလႄႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼေႃႈ။ ဢမ်ႇဝႃႈ တၢင်းႁူင်းပွႆႇသဵင်ဢေႃႈ၊ တၢင်းဢွမ်လူမ်း၊ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ၊ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50၊ ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း၊ ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipan9.com၊ တၢင်းလႅင်း ယူႇထုပ်ႉၵေႃႈ ထွမ်ႇၸွမ်းၵၼ်လႆႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈသိုပ်ႇသၢၼ် တိုဝ်ႉၵမ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ် သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ဢမ်ႇဝႃႈတၢင်းလႅင်းၶွင် တိၵ်ႉတွၵ်ႉၵေႃႈ ၸိုဝ်ႈဝႃႈပၢၼ်ၵဝ်ႇ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ဢယေးယႂ်ႇၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီၶႃႈ။ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၸၢတ်ႈၸိူဝ်ႉၶိူဝ်းၶွင်ၽႂ်လႂ်ၵေႃႈယဝ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ်ၵေႃႈယဝ်ႉ ပိူၼ်ႈဢဝ်ဝႆႉၸပ်းမိုတ်ႈၵိုဝ်းၵၼ်သေလႄႈ ၼင်ႇႁိုဝ်ၵူၼ်းလႄႈၵူၼ်းၼင်ႇၵၼ် တေလႆႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ဢဝ်သဵတ်ႈၸႃႇတြႃး တၢင်းၸိုဝ်ႈၸႂ်ႈယူႇလူၺ်ႈၵၼ် မိူၼ်ၼင်ႇၼမ်ႉၵႂၢမ်း လေႃႇမုၼ်တူၼ်ႈၸႂ်ပၼ် တေငဝ်ႈၶိုၼ်ႈမႃးဝၼ်းမိူဝ်ႈၼႆႉ။ ဢလူဝ်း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  ၸိူဝ်ႉၸၢတ်ႈ မၢၵ်ႇႁူဝ်ၸႂ်ပၢၼ်ပဵၼ်ၵူၼ်း ပွင်ႇၸႅင်ႈလႅင်းပၢၼ်ပဵၼ်ၵူၼ်း ၼႆတႄႉ လႆႈထွမ်ႇဢၼ်ၼႆႉယဝ်ႉ မၢၵ်ႇႁူဝ်ၸႂ်ၵီႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းသႃႇယႃႇသိူဝ်းၸႂ် ပေႃႇမႃးၼႂ်းၸႂ်ၶမ်ႈၼႂ်ၼၼ်ႉၵေႃႈ တႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင် ႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ၵူၼ်းႁိမ်းႁွမ်းလႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၵွပ်ႈပိူဝ်ႈၼႂ်းၼမ်ႉၵႂၢမ်းၵေႃႈ လၢတ်ႈယူႇယဝ်ႉဝႃႈ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈဢူၼ်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်မႄႈထဝ်ႈသႅင်လိုၼ်းၶမ်း မိူဝ်ႈလဵဝ်ပိူၼ်ႈပဵၼ်မႄႈထဝ်ႈဝႃႈ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၼၼ်ႉတႄႉ ဢလူဝ်းလူဝ်းလူဝ်း ဢူဝ်ႈ ၼမ်ႉၵႂၢမ်းၶွင်ပိူၼ်ႈၼႆႉ ၵႂႃႇပျႃးၼႄၶိုၼ်ႈၶဵင်ႇ သတဵၵ်ႉၶျူဝ်း ပွႆးပၢင်လႂ်ၵေႃႈယဝ်ႉ ၵူၼ်းၵိုၼ်းၼႃႇ ပေႃးဢမ်ႇမီးတီႈၼင်ႈဢႃႈ ပီႈၼွင်ႉႁဝ်းၶႃႈ တႃႇတီႈတေလႆႈၼင်ႈၼႆႉ ပေႃးဢမ်ႇမီးလႆႈၸုၵ်းၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၢင်းသႅင်လိုၼ်းၶမ်း မႄႈထဝ်ႈသႅင်လိုၼ်းၶမ်း ၵႂႃႇပျႃးၼႄတီႈလႂ်ၵေႃႈယဝ်ႉ ပဵၼ်ၽူႈၶႅၼ်ႇ ၽူႈလူင်ႉလႅၼ်ႇ ဢမတ ၽူႈတႅမ်ႈ ၽူႈႁွင်ႉၵႂၢမ်း ထႅင်ႈၵေႃႉၼိုင်ႈၶႃႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ပၢၼ်ပဵၼ်ၵူၼ်း ၶုၵ်းၶူၼ်ႉဝူၼ်ႉဝႆႉ လေႃႇမုၼ်တူၼ်ႈၸႂ်ပၼ်ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႈတႆႈ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈၼေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 12 မႂ်ႇ မီးဝၼ်း ၵျႃႇသပတေး ဝၼ်းၽတ်းမိူဝ်ႈၼႆႉၼေႃႈ။ ၵျႃႇသပတေး ဝၼ်းၽတ်း တီႈ 23 လိူၼ် 12 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 လိူၼ် 12 မႂ်ႇ ၶိုၼ်ႈ 12 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 25 လိူၼ် 12 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ယဝ်ႉၵေႃႈ လိူၼ် 12 တေၵႂႃႇမႂ်ႇမူၼ်း ၶိုၼ်ႈ 15 ၶမ်ႈ ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 27 ၼႆႉ တေပဵၼ်လိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 12 ပဵၼ်လိူၼ်ႁူၺ်ႇတီႈသုင်သုတ်းလႄႈ ပဵၼ်လိူၼ်ႁူၺ်ႇလိုၼ်းသုတ်း ၶွင်ပီႈၼွင်ႉတႆးႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ တီႈဢယေးယႂ်ႇၼႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပွင်ႇၸႅင်ႈလႅင်းလီ မေႃၵျၢင်ႉမေႃၵမ် မေႃၼပ်ႉယမ် မေႃဢၢၼ်းၼႃႇ မေႃၵူဝ်းၵႆႇတေႃႇၵၼ်ၼၼ်ႉၵေႃႈ ပိူၼ်ႈလႄႇၵၼ်ယုၵ်ႉယွင်ႈ ၶူးမေႃတႆး ဢမ်ႇဝႃႈမေႃလိၵ်ႈၵေႃႈယဝ်ႉ မေႃတႅမ်ႈမေႃႁေႃးၵေႃႈယဝ်ႉ မေႃသွၼ်ၵေႃႈယဝ်ႉ ၸႃႉၸိူဝ်းၼႆႉ မေႃတီႈပိူၼ်ႈလႆႈၽုၵ်ႇၶုၵ်းၶူၼ်ႉဝူၼ်ႉ လွင်ႈတူဝ်လိၵ်ႈ တူဝ်ၵ တူဝ်ၶ တူဝ်င တေႃႇပေႃးထိုင်တူဝ်ဢၵေႃႈယဝ်ႉ ၸႃႉၸိူဝ်းၼႆႉ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈၽိင်ႈထုင်း တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇၵူၼ်းလႄႈ ၸိူဝ်ႉၶိူဝ်းၵႂႃႇၼႃႈ ၼၼ်ႉၶိူဝ်းတႆးႁဝ်းၶႃႈ ယုၵ်ႉယွင်ႈပဵၼ်ၶူးမေႃ ပီႈၼွင်ႉႁဝ်းၶႃႈ ပဵၼ်ၽူႈမေႃ ၽူႈၶႅၼ်ႇ ၽူႈလူင်ႉလႅၼ်ႇ ဢမ်ႇဝႃႈၶႅၼ်ႇလူင်ႉလႅၼ်ႇ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈယုၵ်ႉယွင်ႈ တိူင်းၵုင်ႇၵူၼ်းမုၼ်ငဝ်း ၼပ်ႉယမ်ၵူဝ်းၵႆႇတေႃႇၵၼ် မီးပၢၼ်ႇမီးၽိူၼ် တၢင်ႇဢဝ်ၵုင်ႇမုၼ် ၵုင်ႇၵူၼ်းမုၼ်ငဝ်းတေႃႇၵၼ် ပိူၼ်ႈၵေႃႈလႅၵ်ႈလၢႆႈပၢၼ်ႇၽိူၼ် ၼႂ်းလိူၼ် 12 ၼႆႉၶႃႈ။ ထႅင်ႈမဵဝ်းၼိုင်ႈၵေႃႈ ပွႆးလူႇၵထိင်ႇ ၵထိင်ႇၼေႃႈ ဢမ်ႇၸႂ်ႈၵထိၼ်ႇၶႃႈၼႃႇ တေလႆႈပဵၼ်ငႃႉၽႅတ်ႈၼေႃႈ ငႃႉသၢတ်ႈ ဢမ်ႇၸႂ်ႈၼႃႉသၢတ်ႈ ဢမ်ႇၸႂ်ႈၼႃႉၽႅတ်ႈၼေႃႈ ၵထိင်ႇၼႆႉၶႃႈ ၵႂၢမ်းတႆးႁဝ်းၼေႃႈ ၵူၺ်းၼႃႇ ၵႂၢမ်းထႆးပိူၼ်ႈႁွင်ႉဝႃႈ ၵထိၼ်ႇ မၼ်းပဵၼ်ၼင်ႇၼႆၶႃႈၼေႃႈ မၼ်းတေလႆႈပႅၵ်ႇပိူင်ႈၵၼ်ဢိတ်းဢွၼ်ႇၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သဵင်ၶွင်ငႃႉသၢတ်ႈ ငႃႉၽႅတ်ႈ သဵင်ၶွင်ၼႃႉသၢတ်ႈ ၼႃႉၽႅတ်ႈ မၼ်းတေလႆႈပႅၵ်ႇပိူင်ႈၵၼ်ၶႃႈ။ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၼေႃႈ ၵၼ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးၶႃႈ။ ၼင်ႇႁိုဝ်ၽႃႇသႃႇႁဝ်း မၼ်းတေတႅတ်ႈတေႃး မၼ်းၵိုမ်းၶိုၼ်ႈယႂ်ႇၵႂႃႇၼႃႈ ပဵၼ်ၼင်ႇၼႆၼေႃႈ ၸေႇတၼႃႇၶႃႈ။ ပိူၼ်ႈႁွင်ႉဝႃႈ ၵထိင်ႇၼႆၼေႃႈ ၵႂၢမ်းတႆးႁဝ်းၶႃႈ ပိူၼ်ႈတေလႆႈမီးတႄႇဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ယဝ်ႉၵေႃႈ ပၢႆပေႃးလိူၼ် 12 ဝၢႆးဢွၵ်ႇဝႃႇမႃးၼင်ႇၼႆၵေႃႈ ၵူႈတီႈၵူႈတၢင်း ၼႂ်းဝၢၼ်ႈၼႂ်းၼႃး သြႃႇတၵႃႇ သြႃႇတပႄးတပၢၼ်း ပိူၼ်ႈၶုပ်ႉၵၢၼ်ဝၢၼ်ႈဝႆႈ ပိူၼ်ႈႁဵတ်းပွႆး တဵၼ်းႁဵင်ၶႃႈ။ တဵၼ်းႁဵင်ၵေႃႈ ပွင်ႇဝႃႈ တဵၼ်းပဵၼ်ႁဵင်ၼႆႉ ပိူၼ်ႈၵေႃႈ တႆႈၼႂ်းၶိုၼ်းလိူၼ်မူၼ်းၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ မႄႈသလဵင်းဝႃႈ မႄႈႁွင်ႈသွၼ်ဝႃႈ ၶုၼ်ယူမ်းဝႃႈ ၸႃႉၸိူဝ်းၼႆႉ တၢင်းမိူင်းၽၢင် တၢင်းမိူင်းပၢႆးဝႃႈ တၢင်းမႄႈႁၢႆတႃႈတွၼ်းဝႃႈ တၢင်းမႄႈသၢႆဝႃႈ တၢင်းမိူင်းတႆးဝႃႈ ၸိူဝ်းၸႃႉ ဢမ်ႇလႆႈယူႇတၢင်းတီႈမၼ်းသုၵ်ႉသၢၵ်ႉၼေႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈတေႁဵတ်းၵၼ်ၵူႈပီပီၶႃႈ။ ပွႆးလူႇတဵၼ်းႁဵင် ႁဵင်လႅမ်ႈ ပိူၼ်ႈဢဝ်မႃးတႆႈၶိင်ႇလဵဝ်ၵၼ် ပဵၼ်ၼင်ႇၼႆၶႃႈ။ ပၢႆပေႃးဝၼ်းလိူၼ်မူၼ်းၼၼ်ႉၼႃႇ ဢမ်ႇဝႃႈလိူၼ် 12 မူၼ်းၼၼ်ႉ တေႁူပ်ႉထူပ်းၺႃးၼႂ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ တေၺႃးဝၼ်းႁႅင်ၵေႃႈယဝ်ႉ ပိူၼ်ႈတေပႃးၵၼ်တိူင်ႇၵၢဝ်ႇတၢင်ႇသွမ်းတေႃႇ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ၸဝ်ႈဢုပၵုတ်ႈ။ ၸဝ်ႈဢုပၵုတ်ႈၼႆႉၵေႃႈ တေပဵၼ်ပုင်ႇႁၢင်ႈမိူၼ်ၼင်ႇ ယႃႇႁၢၼ်းၼုင်ႈသၢင်ႇၵၢၼ်းၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိုဝ်းၽၢႆႇၼိုင်ႈ ၸူၵ်းယူႇၼႂ်းသပိတ်ႉ ယဝ်ႉၵေႃႈ ၼႃႈၸဝ်ႈႁဝ်းႁႅၼ်တူၺ်း ၼိူဝ်ၵၢင်ႁၢဝ် တူၺ်းလိူၼ် တူၺ်းလၢဝ် တူၺ်းလႅတ်ႇ ယူႇၼိူဝ်ၵၢင်ႁၢဝ်ၼၼ်ႉ။ ပေႃးထိုင်လိူၼ် 12 မူၼ်းမႃးၼႆၵေႃႈ ပိူၼ်ႈတေတၢင်ႇသွမ်း တၢင်ႇသွမ်းယဝ်ႉၵေႃႈ သူးတွင်းတိူင်ႇဢဝ်ၵုင်ႇၵူၼ်းမုၼ်ငဝ်းၶွင်ၸဝ်ႈဢုပၵုတ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈဢုပၵုတ်ႈၼႆႉ ၸဝ်ႈႁဝ်းယူႇတီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇ ယူႇတႂ်ႈၼမ်ႉပၢင်ႇလၢႆႇ ယူႇတႂ်ႈသၢႆလိုဝ်ပုၼ်ႉ။ ပေႃးဢမ်ႇၸႂ်ႈထိုင်ဝၼ်းလီဝၼ်းမျၢတ်ႈဝၼ်းထုၼ်း ၸဝ်ႈႁဝ်းဢမ်ႇၵျႂႃႇၶႃႈ။ ၸဝ်ႈႁဝ်းၶဝ်ႈၵမ်ႇမထၢၼ်း ၵျၢင်ႉလီၵမ် ယူႇတီႈသၢႆလိုဝ်ၶွင်ၼမ်ႉပၢင်ႇလၢႆႇပုၼ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လိူၼ် 12 မူၼ်းၼႆႉ တိူင်ႇၵုင်ႇၵူၼ်းမုၼ်ငဝ်း ႁႃၸဝ်ႈႁဝ်းၶႃႈၼေႃႈ။ ၽူႈလႂ်တိူင်ႇဢဝ်ၵုင်ႇၵူၼ်းမုၼ်ငဝ်း လႆႈၵၢဝ်ႇလႆႈလၢတ်ႈ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ၸဝ်ႈဢုပၵုတ်ႈ ၽွင်းယၢမ်းလိူၼ် 12 မူၼ်းၵေႃႈ ၵူၼ်းၵေႃႉၼၼ်ႉ တေၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်း ဢမ်ႇလႆႈဢိုပ်း ဢမ်ႇလႆႈတူၵ်းယၢပ်ႇတူၵ်းၽၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၼၼ်ႉပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပၢႆပေႃးၽိင်ႈထုင်းတၢင်းႁၢင်ႈလီထႅင်ႈမဵဝ်းၼိုင်ႈၵေႃႈ တီႈပိူၼ်ႈလႄႉၵၼ် တႃႇလေႃႇမုၼ်းတူၼ်ၸႂ်ပၼ်ၼႄႇ တႃႇပဵၼ်ပိင်ႇၺႃႇၺၢၼ်ႇ တွင်ႈလုၵ်ႈလၢင်းၵၢပ်ႈပၢၼ်မႂ်ႇၼႄႇ ၸိူဝ်းၼႆႉလူး ၸိူဝ်းၸႃႉမီးပိင်ႇၺႃႇၺၢၼ်ႇ ပူႇႁဝ်းၼၢႆးႁဝ်း ပိူၼ်ႈၵေႃႈတေႁဵတ်း ပိူၼ်ႈႁွင်ႉဝႃႈ ဝူင်းၵူတ်ႉ ပွႆးဝူင်းၵူတ်ႉ ဢမ်ႇၼၼ် ပိူၼ်ႈႁွင်ႉထႅင်ႈမဵဝ်းၼိုင်ႈၵေႃႈ ဝၢင်ႇၵပႃႇ။ ဝၢင်ႇၵပႃႇ ပိူၼ်ႈဢဝ်မႃးသၢၼ်ႁဵတ်းပဵၼ်ႁူဝ်ႉ ၼႂ်းဝဵင်းၵႂၢင်ႈၵႂၢင်ႈသေလႄႈ ၶဝ်ႈၵႂႃႇ မၢဝ်ႇသၢဝ်တွႆႇၶႅၼ်ၵၼ် ၶဝ်ႈၵႂႃႇ ၽႂ်တေၵႂႃႇၵႂၢင်တၢင်း ၼႂ်းဝူင်းၵူတ်ႉၼၼ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵႂၢမ်းယူၼ်းပိူၼ်ႈႁွင်ႉဝူင်းၵူတ်ႉ ၵူၺ်းၼႃႇ ၵႂၢမ်းတႆးႁဝ်းဝူင်းၵူတ်ႉ မၼ်းတေၵူတ်ႉၵႂႃႇၵူတ်ႉမႃး ငွၵ်းၵႂႃႇငွၵ်းမႃး မၼ်းပဵၼ်ၼင်ႇၼႆၶႃႈ။ ဢမ်ႇၼၼ် ပိူၼ်ႈႁွင်ႉဝႃႈ ၵႂၢမ်းပၢၼ်ၵဝ်ႇတႄႉတႄႉၵေႃႈ ဝၢင်ႇၵပႃႇ ပဵၼ်ၼင်ႇၼႆၶႃႈ။ ပိူၼ်ႈႁဵတ်းၶိုၼ်ႈၵၼ် ၼႂ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈ။ ပေႃးဝၼ်းၽိတ်ႈမႃး မၢဝ်ႇသၢဝ်ၼႄႇ လုၵ်ႈဢွၼ်ႇလဵၵ်ႉ လုၵ်ႈဢွၼ်ႇလႅင်း ၵႂႃႇၵၢၼ်ႇၵႂႃႇၵျွင်း ၵႂႃႇၼႂ်းဝဵင်းၵျွင်း မၼ်းၵေႃႈတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇႁင်လူး။ ပဵၼ်တီႈလွမ်မုၼ်းတူၼ်ၸႂ် ပဵၼ်တီႈလဵပ်ႈႁဵၼ်းပိင်ႇၺႃႇ ပၢႆးႁူႉပၢႆးမေႃ တေႃႇၸိူဝ်ႉၶိူဝ်းႁဝ်း ၵၢၼ်ၵျွင်းႁွင်ႈဝတ်ႉ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပၢႆပေႃးပိူၼ်ႈတေတႆႈတဵၼ်း တႆႈဢၢင်း တႆႈဢၢင်း တႆႈတဵၼ်းၵၼ်တင်းၼမ် ၼႂ်းဝၼ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတႆႈတီႈ ၽၵ်းတူဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်းဝႃႈ ၸွမ်းၸၢၼ်းႁိူၼ်းဝႃႈ ၸွမ်းၶဵင်ႇၽြႃးဝႃႈ ၸႃႉၸိူဝ်းၼႆႉ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ပၢႆပေႃးၸိူဝ်းၸႃႉ ႁူပ်ႉထူပ်းထိုၵ်း သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ၵူႈပီပီ ပိူၼ်ႈၵေႃႈတေၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႈတႆႈ တီႈၶဵင်ႇၽြႃး တီႈၶဵင်ႇၽြႃး ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈၵၼ် ၼင်ႇႁိုဝ်တေႁူပ်ႉထူပ်းတၢင်းႁိူင်းပိူင်းသႂ် ၽူႈလႂ်ၸဝ်ႈလႂ်ၵေႃႉလႂ် တေလႆႈတႅမ်ႈၼႃႇမႃႉၸိုဝ်ႈသဵင်သႂ်ႇ ၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းသေလႄႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး ၽႂ်ၸပ်းတဵၼ်းတႆႈ လိူၼ် 12 မူၼ်း ယႃႇပေလႆႈၵၢတ်ႇလႆႈၵျႃႉ။ တၼင်းလႃႇ ဝၼ်းၸၼ် တီႈ 27 တေပဵၼ်လိူၼ် 12 မူၼ်း ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ပွင်ႇၸႂ်ၼႂ်းပၢၼ်ပဵၼ်ၵူၼ်း ဢူဝ်ႈ ႁဝ်းဢမ်ႇပႆႇၸေးၸုင်ၼေႃႈ ႁဝ်းဢမ်ႇပႆႇႁူပ်ႉထူပ်းတၢင်းႁိူင်းပိူင်းသႂ်ၼေႃႈ ပၢၼ်ပဵၼ်ၵူၼ်း ဢမ်ႇပႆႇမီးၸေးၸုင်တဵမ်ထူၼ်ႈမိူၼ်ၼင်ႇပိူၼ်ႈ တိုၵ်ႉတူၵ်းယၢပ်ႇတူၵ်းၵိၼ်းတူၵ်း ႁူပ်ႉထူပ်းတၢင်းဝဝ်းမွင်တူၵ်းထွင်ႇၸွမ်းၵေႃႉလႂ်ၵေႃႈ ႁၢမ်းၵၢၼ်ႁၢမ်းငၢၼ်း ဢမ်ႇလႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၼုင်ႈလိူဝ်ၸၢႆႇမိူၼ်ၼင်ႇပိူၼ်ႈ လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢၵ်ႈ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ဝႃႈၸႃႉၸိူဝ်းၼႆႉ ႁႂ်ႈတႆႈၼႂ်းဝၼ်းလိူၼ်မူၼ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆးလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ မိတ်ႈပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းၶႃႈ တၢင်းၼႂ်းပုၼ်ႉ ၸႂ်ႈ တၢင်းၼႂ်းပုၼ်ႉ တႃႇတီႈတေၵႂႃႇလဵပ်ႈ လႄႇလဵၼ်ႈ ပေႃႉထၢတ်ႈပုင်ႇၵိုၵ်း ပဵၼ်တီႈမၢႆတွင်းဝႃႈ သိုၵ်းပိုၼ်းတေငဝ်ႈၵဵင်းမႆႇ ပဵၼ်ၼင်ႇႁိုဝ်ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ယူႇတီႈလုၵ်းတီႈႁႃႈ ႁွင်ႈတီႈႁႃႈ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် ၵႃႈၼၼ်ႉၵူၺ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းလမ်းပုၼ်းဢေႃႈ ဝၼ်းထီႉဝၼ်းထႃႈဝၼ်းႁူင်ႇ ဢႃႇၵူဝ်းယုၵ်ႉတူဝ်ယေႃႈ ၶိင်းတၢင်းယိင်းလႄႈၸၢႆး ပႃးၵၼ်မႃးၼႂ်းဝဵင်းလမ်းပုၼ်းၶႃႈ မႃးၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈမႄႈၸႃႇမႃႇတေႇဝီႇၸဝ်ႈႁဝ်း တေတၢင်ႇပူၵ်းတၢင်ႇၵေႃႇတၢင်ႇမိူင်းလမ်းပုၼ်းဝႆႉ ႁႂ်ႈလႆႈယူႇယဵၼ်ၵတ်းယဵၼ်ၶိုၼ်ႈယႂ်ႇ တေႃႇႁၢၼ်ႉမိူဝ်ႈလဵဝ်ၼႆႉၼႆၵေႃႈ ပိုင်ႈဢိင်ၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈမႄႈၸႃႇမႃႇတေႇဝီႇသေလႄႈ ပုၵ်ႉၸေႃႇတီႈဝဵင်း ၸဝ်ႈမႄႈၸႃႇမႃႇတေႇဝီႇ တီႈပိူၼ်ႈပုၵ်ႉၸေႃႇၶဝ်ႈမွင်ႇမွင်ႇမႆႉၼၼ်ႉၼေႃႈ ပုၵ်ႉၸေႃႇလႆႈတီႈၼၼ်ႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇပုၵ်ႉၸေႃႇလႆႈတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼေႃႈ။ ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈၾႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 23 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၶႅမ်ႉလီၼႃႇ ဝၼ်းမိူဝ်ႈၼႆႉၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ၼႃႇရီႇဢွၼ်တၢင်းသုတ်း ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပေႃးႁဝ်းလႆႈႁဵတ်းႁႅၵ်ႈ ၺႃးဝၼ်းလီမႃးယဝ်ႉ သိုပ်ႇႁဵတ်းၵႂႃႇ ဢၼ်ၼၼ်ႉဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တၢင်းတေဢမ်ႇလီ ၶိတ်းတူၵ်းသႂ်ႇယူႇၼႂ်းပႃႇထိူၼ်ႇ။ ဢူဝ်ႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ။ ပၢႆပေႃးမိူဝ်ႈၼႆႉ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇလႄႈ တႅပ်းတတ်းၸႂ် ႁဵတ်းပွႆးပၢင်ၶႅၵ်ႇတေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ မၼ်းတေယူႇၸွမ်းၵၼ်ဢမ်ႇလႆႈႁိုင်ၶႃႈ ငိူင်ႉဝႄႈ မၼ်းမူၺ်ႉလွင်ႈမၢဝ်ႇသၢဝ်။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီ ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လီငိူင်ႉဝႄႈၶႃႈ။ ၶႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ မိူၼ်ၼင်ႇၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ တေႃႇငိုၼ်းၶမ်းပီႇၸေႇ ၶဝ်ႈႁိူၼ်းၶဝ်ႈယေးမိူဝ်ႈၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႇတီႇသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီ လႄႈလွင်ႈၸွမ်းသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၸွမ်းၵၢၼ်ၸွမ်းၵျွင်း ပိူၼ်ႈၵေႃႈၸွႆႈၵၼ်လူလွမ်လုမ်းလႃးပတ်းၽဵဝ်ႈ ၼင်ႇႁိုဝ်ၵၢၼ်ၵျွင်း ႁဵတ်းဢၢင်ႈႁဵတ်းၽၢင် ၵၢၼ်ၵျွင်းတေႁိူဝ်ႈႁိူင်းပိူင်းသႂ် မွင်တီႈမွင်တၢင်း တေမီးပွႆးၵထိင်ႇ တေမီးပွႆးလိူၼ် 12 မူၼ်း ၸႃႉၸိူဝ်းၼႆႉလူး မိူဝ်ႈၼႆႉၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉဢေႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ လူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇၼေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉၵေႃႈ ႁွင်ႉၶႂၼ် ၶႂၼ်ၵေႃႈမႃး တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈ တေဢဝ်ၵိင်ႇဢဝ်ၵၢၼ် ဝၼ်းမိူဝ်ႈၼႆႉ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသတေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ၶႅမ်ႉလီၼႃႇမိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၼေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႈတွၼ်း ဝဵင်းဝၢႆး ယူႇၼႃႈတပ်ႉသိုၵ်း တေႃးၶျေႃးတေႃးၶႃႈ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆဢေႃႈ ၵႂႃႇတီႈသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈဢေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇ ၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈမႄႈၼႃႉ တီႈယူႇၵႄႈၵၢင်ၵဵင်းလၢဝ်လႄႈ မႄႈတႅင်ၼေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း။ ပေႃးႁဝ်းၶႃႈလုၵ်ႉတၢင်းမႄႈတႅင်မႃး တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ လုၵ်ႉမႄႈတႅင်တေၵႂႃႇ လုၵ်ႉၵဵင်းလၢဝ်တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း။ ပုၵ်ႉၸေႃႇတီႈၼၼ်ႈ တီႈဝၢၼ်ႈမႄႈၼႃႉ ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼေႃႈ။ ပေႃးယူႇတၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇ လႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင်ၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်လႄႈ တေၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေတႆႈ ၼႂ်းဝၼ်းလိူၼ် 12 မူၼ်းၼေႃႈ။ ၽူဝ်လႄႈမေး မေးလႄႈၽူဝ် ပၢႆဢမ်ႇပေႃးမွင်ဝၢၼ်ႈမွင်ၵျွင်း ၸိူဝ်းၸႃႉပိူၼ်ႈတႄႉ ပၢင်လိၵ်ႈပၢင်တြႃးၵၼ်ၵေႃႈ ပိူၼ်ႈၵေႃႈတေတႆႈ မိူဝ်ႈပိူၼ်ႈႁေႃးလိၵ်ႈ မိူဝ်ႈပိူၼ်ႈထွမ်ႇလိၵ်ႈၵၼ်ၶႃႈၼေႃႈ။ တီႈႁိူၼ်းတီႈယေးဝႃႈ တီႈၵၢၼ်တီႈၵျွင်းဝႃႈ ၸႃႉၸိူဝ်းၼႆႉ ဢမ်ႇၼၼ် မွင်တီႈမွင်တၢင်းၵေႃႈ တေမီးဝၢၼ်းပလိၵ်ႈတီႈႁိူၼ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေၽိတ်ႈပၢင်း တေၼၢင်းၽိူၵ်ႇဢၢင်ႇၶၢဝ် မိူဝ်းၵူဝ်းၵႂၢႆႇတႆႈၵၼ်။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် ပုၵ်ႉၸေႃႇလႆႈတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈဢေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး ပႃးၵၼ်ၵႂႃႇပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၼၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈယူႇတၢင်းလႂ်ၵေႃႈယဝ်ႉၶႃႈၼေႃႈ ထွမ်ႇငဝ်းဢမ်ႇလႆႈထွမ်ႇပၢႆ ထွမ်ႇပၢႆဢမ်ႇလႆႈထွမ်ႇၵၢင် ထွမ်ႇၵၢင်ဢမ်ႇလႆႈထွမ်ႇငဝ်းတၢင်းပၢႆ ဢမ်ႇပွင်ႇၸႅင်ႈလႅင်းလီ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇလႆႈတီႈလႂ်ဢေႃႈ။ တွင်ႈထၢမ်ဢုပ်ႇဢူဝ်းတိူင်ပၢင် တီႈမၢႆၽူင်းၶဝ် ပေႃးတေလႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆႈလႅၵ်ႈလၢႆႈ ၶိင်ႇၼႃႇလီႇ ၵွင်းမွင်းယၢမ်းဢဝ်ၶႃႈ။ ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉ ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉၶႃႈ။ မႃးတၢၼ်ႈတၢင်းပဵၼ်ၵူၼ်းႁဝ်းၶႃႈ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မဵတ်ႉတႃႇတြႃး သဵတ်ႈၸႃႇတြႃး ၽဵင်ႇပဵင်းၵၼ်ၼႆလႄႈ ယႃႇၸႂ်လဵၵ်ႉၶေႃၶူမ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွႆႇသၢႆမၢႆၽူင်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈဢုပ်ႇၸွမ်းၵၼ် ဢမ်ႇလႆႈသပ်းလႅင်းၼႄပၼ်တႅတ်ႈတေႃး ၵေႃႈဢမ်ႇပဵၼ်သင် ပိၼ်ႇလၢႆႈၶိင်ႇၼႃႇလီႇ မွင်ယၢမ်းဢဝ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် လႆႈၶႃႈ ၵမ်းတေမႃးသပ်းလႅင်းၼႄပၼ်ထႅင်ႈ။ ဢၼ်ၼႆႉၵေႃႈ ယွၼ်းလေႃႇမုၼ်တူၼ်ႈၸႂ်ပၼ် မႄႈထဝ်ႈတၢင်းႁိၼ်တႅၵ်ႇၼေႃႈ။ ယဝ်ႉၵေႃႈ ပေႃႈထဝ်ႈတီႈယူႇတၢင်းမိူင်းၼၢႆး မႄႈပႃႈပေႃႈလုင်း တၢင်းယိင်းလႄႈၸၢႆး တီႈယူႇတၢင်းမႄႈဝၢင်းၶႃႈ ယွၼ်းၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်း ထႅင်ႈပုၵ်ႈၼိုင်ႈၶႃႈၼေႃႈ။ မိူဝ်ႈလဵဝ် ၸၢႆးမီးလႂ်ဝႃႈ ပီႈၼွင်ႉႁဝ်းၶႃႈ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်း တီႈတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸူမ်းၸွမ်းမႄႈထဝ်ႈ တီႈယူႇတၢင်းတႃႈၶီႈလဵၵ်းၼေႃႈ။ ႁႄႇလူဝ်ႇ ပႂ်ႉထွမ်ႇၵူႈမိူဝ်ႈၵူႈဝၼ်းၼႃႇၶႃႈ။ ဢမ်ႇလႆႈထွမ်ႇဝၼ်းလႂ် ၵိၼ်ဝၼ်းၼွၼ်းလပ်း ၸႂ်ၸပ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးဢေႃႈ လႆႈထွမ်ႇယိၼ်းမိူဝ်ႈလႂ် ပဵၼ်သႃႇယႃႇသိူဝ်းၸႂ်ၶႃႈ။ မိူၼ်ၼင်ႇၵႂၢမ်း လႆႈထွမ်ႇယိၼ်း တီႈလႆႈတုၵ်းယွၼ်းမႃး ပိုတ်ႇၽုၺ်ႇပၼ်ယဝ်ႉၼေႃႈ။ လႆႈထွမ်ႇၼင်ႇၼႆၵေႃႈ မၢၵ်ႇႁူဝ်ၸႂ်ၵီႈၶႃႈ။ ထၢၼ်ႇမီးတဵမ်လႆႈမႃး ၸပ်းသႂ်ႇၸႂ်မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ဝူၼ်ႉၵေႃႈဝူၼ်ႉၼႂ်းတၢင်းတီႈလီ ႁဵတ်းၵေႃႈႁဵတ်းၼႂ်းတၢင်းတီႈလီ လၢတ်ႈၵေႃႈၼႂ်းလၢတ်ႈတၢင်းတီႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၸွႆႈႁဝ်းၶႃႈ တေလႆႈ မူၼ်ႉမႄးၶိုင်ပွင် ထတ်းသၢင်ပိင်ႇၺႃႇတီႈလီ ဝူတ်ႈၵၢမ်ႇတီႈလီ ပၢၼ်ပဵၼ်ၵူၼ်းၸွမ်းၵၼ်ၶႃႈ။ မႄႈသၢႆတႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပေႃးၶႃႈၽုၺ်ႇၵႂၢမ်းၼႆ ဢွၵ်ႇလၢႆးၵၢၼ်ယဝ်ႉ ၸင်ႇၵွႆႈတွႆႇသၢႆမၢႆၽူင်းၼေႃႈ။ မိူဝ်ႈၼႆႉ သၢႆၶဝ်ႈၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႇသၼ်ၵွင် ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ ပီႈၼွင်ႉႁဝ်းၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇႁဝ်းၶႃႈၼေႃႈ ပႃးၵၼ်ၵႂႃႇပုၵ်ႈၸေႃႇတီႈမႂ်ႇၶႃႈ။ တီႈၵဝ်ႇႁဝ်းယၢမ်ႈဝႆႉၼၼ်ႉ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၵွပ်ႈပိူဝ်ႈမၼ်းယၢပ်ႇၵိၼ်းလွင်ႈတီႈဝႆႉလူတ်ႉလႃးၵႃးၶီႇ တီႈသီႇယႅၵ်ႈလဵၼ်ႇႁႃႈ ဢမ်ႇမီးယဝ်ႉၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ပႃးၵၼ်သုတ်းၶၢႆႉၵႂႃႇပုၵ်ႈၸေႃႇတီႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆပဵတ်ႈၶၢႆၵူၺ်ၼၼ်ႉၼေႃႈ။ လွင်ႈၸၵ်း လွင်ႈသၢၼ် လွင်ႈသၢတ်ႇ လွင်ႈပဵတ်ႈ လွင်ႈၵူၺ် ၸႃႉၸိူဝ်းၼႃႇ ယူႇတီႈတၢင်းဢွၼ်တၢင်း တီႈတေထိုင်သီႇယႅၵ်ႈလဵၼ်ႇႁႃႈ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း PT မႃး တီႈယူႇၽၢႆႇၶႂႃမိုဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼႃႇ တီႈပိူၼ်ႈၶၢႆယူးၶၢႆလူင်း ၶၢႆပဵတ်ႈၶၢႆၵူၺ် ၶၢႆသၢတ်ႇ ၸႃႉၸိူဝ်းၼၼ်ႉၼေႃႈ။ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၼေႃႈ တီႈၵဝ်ႇလႆႈဢဝ်ၵႂၢမ်းဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းဢိူင်ႇဝဵင်းၶျႆး ပီႈၼွင်ႉတၢင်းဝဵင်းၶျႆး ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈတီႈ ဝၢၼ်ႈလၢႆႈတႃႈလေႃႉ ဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ယူႇၼႂ်းသဵၼ်ႈတၢင်းသွႆး 3 ၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈၼေႃႈ။ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၵူၺ်းၼႃႇ ပေႃးယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းသိုၵ်းပိုၼ်းၵေႃႈ လႆႈလၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိူဝ်းလိၼ် ၵၢင်ႇၼႆႉ ပေႃးႁဝ်းဢဝ်ပိုတ်းသတ်း ပိုတ်းၼူၵ်ႉ ပိုတ်းၼူ ပိုတ်းပဵတ်း ပိုတ်းၵႆႇ ပိုတ်းသတ်းၵူႈသမ်ႇၵူႈလွင်ႈ မွင်ပွၵ်ႈမၼ်းၵေႃႈတိူဝ်ႉ မၼ်းၵေႃႈၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ၼႂ်းသုၵ်ႈသိုၵ်းပိုၼ်းဝႃႈ မၢၵ်ႇၵၢင်ႇမႆႉယိူဝ်းလိၼ်ၼၼ်ႉ ပေႃးႁဝ်းလႆႈဢဝ်ၵၢင်ႇၼႆႉ ပုင်ႇတႅၵ်ႈမၼ်း ပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ်သေလႄႈ လုၵ်ႈၵၢင်ႇတၵ်းတေလႆႈၶိတ်းတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇႁဝ်းၶႃႈလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆးယဝ်ႉ ဢမျၢတ်ႈၼမ်ႉတွၼ်း မွင်ၵေႃႉၵေႃႈလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၶႂၢၵ်ႈၸီးပွႆးယေးၶိုၼ်ႈယႂ်ႇ မၼ်ႈၵိုမ်းႁွမ်သိမ်း ငိုၼ်းၶမ်းပီႇၸေးလႆႈၼမ်လိူင်ႇ မွင်ၵေႃႉတိူင်ႇၵၢဝ်ႇႁႃတၢင်းႁၵ်ႉတၢင်းပႅင်း ၵေႃႉႁၵ်ႉၵေႃႉတမ်းၸႂ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ထုၵ်ႇမေႃပေႃႉၵႂၢမ်းတေႃႇၵၼ် ဢမ်ႇၸၢၼ်းဢမ်ႇၸင်း ဢမ်ႇမၢပ်ႇဢမ်ႇမႂ်း ဢမ်ႇငိတ်ႈဢဝ်ၶွင်ၽႂ်လႂ်သေလႄႈ ပၢၼ်ပဵၼ်ၵူၼ်းယူႇတီႈလႂ်ၵေႃႈလႆႈ ၵႂႃႇတီႈလႂ်ၵေႃႈလႆႈ ဢမ်ႇလႆႈသိူင်ႇသိူင်ႇမႅပ်ႈမႅပ်ႈ မွင်ၵေႃႉၵေႃႈဢမ်ႇယၢမ်ႈမီးၸူၵ်ႈမီးလၢပ်ႈႁေပွၵ်ႈ လႆႈပုၵ်ႈၸေႃႇၵူဝ်းၵႂၢႆႇတႆးမႃး 3 လိူၼ်ၼႄႇ 6 လိူၼ်ၼႄႇ 1 ပီၼႄႇ ၵမ်းၼၼ်ႉၵေႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ပိူၼ်ႈယွင်ႈပိူၼ်ႈဢၢမ်း တၢင်းလီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈၵိၼ်လိူင်ႇလူႇလိူင်ႇ ၼုင်ႈလိူင်ႇ တၢင်းတိူင်ႇၵၢဝ်ႇၼၼ်ႉ မီးတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းမၼေႃးၵမ်ႇ မၢၵ်ႇႁူဝ်ၸႂ်သေလႄႈ ဢလူဝ်ႇ ဝူၼ်ႉဢီႈသင်ၵေႃႈ ဝူၼ်ႉလႆႈလီ တႃႇတီႈတေၶႂ်ႈပၢတ်ႇ ၶႂ်ႈထိူဝ် ၶႂ်ႈႁႅမ် ၶႂ်ႈငႅၼ်း ၶႂ်ႈပိုတ်း ၶႂ်ႈယိုဝ်း ၶႂ်ႈတိုၵ်း ၶႂ်ႈယိုဝ်း တေႃႇၵေႃႉၼၼ်ႉၵေႃႉၼႆႉ မၼ်းမီးဢႃႈၶႃႈ မၼ်းၽၢတ်ႇယၢၼ်ၵႂႃႇၼႆလႄႈ ၵွပ်ႈပိူဝ်ႈလႆႈပူႇၸေႃႇၵူဝ်းၵႂၢႆး ဢမျၢတ်ႈၼမ်ႉတွၼ်း တၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ၊ မွင်ၵေႃႉလႆႈတၢင်းႁတ်းႁၢၼ် မွင်ၵေႃႉလႆႈၼႃႈၵၢၼ် မွင်ၵေႃႉလႆႈပေႃႈလဵင်ႉမႄႈလဵင်ႉတီႈလီ မွင်ၵေႃႉလႆႈၼႃႈၵၢၼ်တီႈလီ ၼၼ်ႉၵွပ်ႈပိူဝ်ႈဝႃႈ ပူႇၸေႃႇၵူဝ်းၵႂၢႆးတႆႈ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မုၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ။ ပေႃးၸိူင်ႉၼင်ႇၼၼ် တႃႇတီႈတေလႆႈပူႇၸေႃႇၶွင်တႄႉတႄႉ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼႆႉ ယူႇယၢၼ်ၵႆၵၼ်တၢၼ်ႇလႂ်ဢႃႈ။ ဢူဝ်း ပိူၼ်ႈယူႇတၢင်းလွႆၸၢင်ႉဝႃႈ လွႆဝႃႈဝီဝႃႈ ပိူၼ်ႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပိူၼ်ႈမႃးပူႇၸေႃႇၵူဝ်းၵႂၢႆးၵၼ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပူႇၸေႃႇၵူဝ်းၵႂၢႆးလႆႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉသီႇလႅင်လႅင် ဢမ်ႇၼၼ် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈဢေႃႈၼေႃႈ ၵႂႃႇပူႇၸေႃႇတီႈသႅင်ၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပူႇၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ပူႇၸေႃႇတီႈၼၼ်ႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ မိူၼ်ၼင်ႇပီႈၼွင်ႉဝဵင်းမိူင်း မႄႈႁွင်ႈသွၼ် ၼႃႈဝၼ်းလႄႈ လႆႈယိၼ်းသဵင်ၶၢဝ်ႇ ပေႃးၸိူင်ႉၼႆ ပိူၼ်ႈပွင်ႇၸႅင်ႈလႅင်းပၼ်ၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းယႂ်ႇယႂ်ႇၼမ်ၼမ်ၶႃႈ။ ဝဵင်းမိူင်း မႄႈႁွင်ႈသွၼ် ပူႇၸေႃႇၵူဝ်းၵႂၢႆးလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ဢမ်ႇၼၼ် ၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပူႇၸေႃႇလႆႈတီႈၼၼ်ႈၶႃႈ။ ဝဵင်းၶုၼ်ယူမ်းဢေႃႈ ၵႂႃႇပူႇၸေႃႇတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဝၼ်းၵျႃႇသပတေး ဝၼ်းၽတ်း ႁဝ်းပဵၼ်ၵူၼ်းလုၵ်ႈ ဝၼ်းၵျႃႇသပတေး ဝၼ်းၽတ်း သီၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် လူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇၼုမ်ႇဢေႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တီႈႁွမ်ပွင်ပီႇၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်ၸႂ်ႉသုင်းသွင်ႇ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇ သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ။ လုၵ်ႈဝၼ်းၵျႃႇသပတေး ဝၼ်းၽတ်းၼေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ လႄႇၵၼ်ငိူင်ႉဝႄႈ ဝၼ်းတၼင်းလႃႇ ဝၼ်းၸၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆးလႆႈ တီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇ ၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇ ပေႃႈၸေးလေး ၽုၺ်ႇၶႃႈဢေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 12 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းၵေႃႉလီ ၶမ်ႈၵေႃႉမျၢတ်ႈ ၶိင်ႇၵေႃႉထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ သွၵ်ႉၵျႃႇမိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼွၼ်း ၼၼ်ႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း မိူဝ်ႈၽုၵ်ႈ ဢမ်ႇလီတေၸႃႉ တႄႇၼႃႈႁိူၼ်းမႂ်ႇၼေႃႈ။ ၽီၵိၼ်ၵႆႇ ဢမ်ႇလီတႄႇၸႃႉ သိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ဢလူဝ်ႇလူဝ်ႇ တႄႇၸႃႉႁဵတ်းဢၵ်ႉ မိူဝ်ႈၽုၵ်ႈ ၶႅမ်ႉလီၼႃႇ သိုဝ်ႉသတ်းလဵင်ႉ ငိူင်ႉဝႄႈၵႆႇမဵဝ်းလဵဝ် ပဵၼ်ဝၼ်းႁူဝ်ၶဝ်ႈလူႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတႄႇၸႃႉ ပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ပိတ်ႉၸေးတီႈယၢမ်း ပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိုၼ်ယေး ငိုၼ်းၶမ်းၼမ်တႃသီႇသူပ်းၶႃႈ။ ၽူႈပွႆႇၵူႈပွႆႇႁိမ် ၽူႈလႆႈၵူႈလႆႈႁိမ် တေပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ ဢမ်ႇၸႂ်ႈလႆႈဝႃႈ မွင်ၵေႃႉပွင်ႇၸႂ် တၢင်းၵျၢင်ႉလီၵမ်လီသေလႄႈ ဢဝ်ငိုၼ်းၶမ်းၼၼ်ႉၼႃႇ ၶိုၼ်းမႃးပဵၼ်ယၢၼ်ႇသူႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ပေႃးဢမ်ႇၽဝ်ၽီၵၼ် မေႃးမေးၵၼ် ႁႅမ်ငႅၼ်းတေႃႇၵၼ် ပႃးၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ မၢပ်ႇမႂ် တေဢဝ်ပႄႉဢဝ်ၵၢၼ်ႉ ဢဝ်တၢႆၵၼ်ႁႂ်ႈလႆႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် လွင်ႈပွႆႇၵူႈပွႆႇႁိမ် ဝၼ်းမိူဝ်ႈၽုၵ်ႈ လႆႈလီၼေႃႈ၊ ၼင်ႇႁိုဝ်တေပဵၼ်ၽွၼ်းလီတင်းသွင်ၽၢႆႇ ၵေႃႉလႆႈၵူႈၵႂႃႇၵေႃႈ ၵႂႃႇလူင်းဢလၢင်းႁႅင်းၵေႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ႇၶိုၼ်ႈၼႆလႄႈ ၽူႈလႆႈပွႆႇၵႂႃႇၵေႃႈ ဢမ်ႇလႆႈလူႉသုမ်းငိုၼ်းၶမ်းပိတ်ႉၸေး။ ၸေႇတၼႃႇပဵၼ်ၼင်ႇၼႆၶႃႈ တီႈလႆႈၽတ်းႁေႃးပၼ် ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ၼင်ႇႁိုဝ်ၵူၼ်းလႄႈၵူၼ်းၼင်ႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ၵုသူဝ်ႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းဢမ်ႇၸႂ်ႈမိူၼ်ၵၼ်လူး။ မွင်ၵေႃႉ ဢလူဝ်း ပီႈဢၢႆႈပီႈၼၢင်း ၵိူတ်ႇပဵၼ်ၵူၼ်းမႃး လႆႈပဵၼ်ၶိင်းသထေး ၼၢႆးသထေး ပိတ်ႉၸေးၼမ်လိူင်ႇ ၵေႃႉတီႈပဵၼ်ၼွင်ႉယိင်းၼွင်ႉၸၢႆး တူၵ်းယၢပ်ႇတူၵ်းၽၢၼ် ႁႃတႃၵိၼ်တႃ ဢမ်ႇၶႂ်ႈမီးလုၵ်ႈ လုၵ်ႈဢွၵ်ႇမႃးတိၵ်းတိၵ်း ဢွၵ်ႇမႃးပဵၼ်ၵဝ်ႈပဵၼ်သိပ်း လဵင်ႉပွမ်ႉပွမ်ႉ တူမ်ႈတၼ်းလႆႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ မွင်ၵေႃႉ ပီႈဢၢႆႈပီႈၼၢင်း တူၵ်းယၢပ်ႇတူၵ်းၽၢၼ် တူၵ်းယၢပ်ႇတူၵ်းၵိၼ်း ၽိုၼ်တႃႇတီႈတေသေႇ ၵူၼ်းမေႃႈပေႃးဢမ်ႇမီး ၶဝ်ႈတႃႇတီႈတေမႃႇ တႃႇတီႈၵိၼ်ၼိုင်ႈတႃႇပေႃးဢမ်ႇမီး သိၼ်ႈတူင်ႇလဵဝ် ၼုင်ႈၵႂႃႇပဵၼ်သိပ်းပွႆးပုၼ်ႉၼၼ်ႉၼႃႇ ပေႃးဢမ်ႇမီးလႅၵ်ႈလၢႆႈ မိူၼ်ၼင်ႇပိူၼ်ႈႁေ ပေႃးတူၺ်းလူး ၼွင်ႉယိင်းၼွင်ႉၸၢႆး ဝႃႇသၼႃႇၵုသူဝ်ႇပိူၼ်ႈလီ ဢူဝ်ႈ မီးႁိူၼ်းဢုတ်ႇႁိူၼ်းတႅၵ်ႈ ၵႃးၵေႃႈမီး ႁူႉၵႃႈလၢႆလမ်း ၶမ်းၵေႃႈပိူၼ်ႈပေႃးမီးပဵၼ်တိူၵ်ႈ လိူၵ်ႈတႃႇတီႈတေမီးလုၵ်ႈလၢင်း လုၵ်ႈလၢင်းပိူၼ်ႈၵေႃႈ ဝႃႈငၢႆႈထွမ်ႇၵႂၢမ်းၶိုၼ်ႈယႂ်ႇ ၼၼ်ႉၵွပ်ႈပိူဝ်ႈ ဝႃႇသၼႃႇၵုသူဝ်ႇ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ်ၽူႈမၢၵ်ႈမီး လႆႈပဵၼ်ၵတ်းယဵၼ်သိူဝ်းသႃႇ ဝႃႇသၼႃႇႁိူဝ်ႈႁိူင်း တေလႆႈဢဝ်ၽွၼ်းလီ ၸႃႉၸိူဝ်းၼႆႉ ထွင်ႇပိူင်းပၼ် ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တီႈယူႇႁိမ်းႁွမ်းၸမ်ၵၼ် ယၢမ်းမိုတ်ႈၵိုဝ်းၵၼ် ဢၼ်လႂ်တၢၼ်ႇဝိၼ်ႇဝၢႆႇၼႃႈ ၸွႆႈထႅမ်တေႃႇၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမိူင်းတႆးၶႃႈ ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင်ၼႆႉၵေႃႈ မႃးပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႉ ပုင်ႇၽႃၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ ယူႇတီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇ တေႃႇဝဵင်းမိူင်းၵိုင် ၵိဝ်ႇသွင် ပွၵ်ႉႁႃႈ ဝၢၼ်ႈပၢင်ႇၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇ ပူႇၸေႃႇၶွင်တႄႉတႄႉမႃး တႆးႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ၼႂ်းသုၵ်ႉသိုၵ်းပိုၼ်းၵေႃႈ တၢင်ႇပုၵ်ႈတၢင်ႇမႃးၵေႃႈ လၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ဢဝ်ၵၢင်ႇပိုတ်ႇၶိုၼ်ႈၼိူဝ်ၵၢင်ႁၢဝ် လုၵ်ႈၵၢင်ႇတၵ်းတေလႆႈတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း။ မိူၼ်ၼင်ႇႁဝ်းၶႃႈလႆႈပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆး ပၢတ်ႈၼႆႉ ႁဝ်းတေသူးတွင်းတၢင်းယူႇလီ တၢင်းမၢၵ်ႈမီးၼႄႇ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႄႇ သူးတွင်းတိူင်ႇၵၼ်ၶႃႈ ၼႂ်းဝၼ်းတၼင်းလႃး ဝၼ်းၸၼ် ထီႉ 27 ၼေႃႈ။ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၽုၵ်ႈသွမ်းဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းတဵမ်ထူင်ၸၢၼ်း လႆႈလီၼႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈ ၶိင်ႇတႃႇတီႈတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၼေႃႈ တေဢဝ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၵိၼ်ၶဝ်ႈဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းၵုင်ႇ ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵုသူဝ်ႇလီၵုသူဝ်ႇမျၢတ်ႈ ပႃႇရမီႇ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်မႃး ၵူႈၸၢတ်ႈၵူႈပၢၼ် ပဵၼ်ပွၵ်ႈမျၢတ်ႈ ထွၵ်ႈပၼ်ႁဝ်းၶႃႈ ၵူႈၸဝ်ႈၵူႈပႃး ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၸၢမ်းၸေႉၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျ သြႃႇ မျႃႇ၊ မျွၵ်ႈ သြႃႇ မျွၵ်ႈ၊ ထွၵ်ႈ သြႃႇ ထွၵ်ႈ၊ ဢွင်ႇ သြႃႇ ဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။